မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 17 လိူၼ်ထူၼ်ႈ 5 2025 ၼႆၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်း ပွင်ႇၵႂၢမ်းဢၼ်မီးၸိုဝ်ႈဝႃႈ ၵူၼ်းၶၢႆတူဝ်တီႈဝဵင်းလႃႈသဵဝ်ႈၼႆႉ တေမီးယူႇသၢမ်သႅၼ်းၼႆၶႃႈၼေႃႈ။ တေမီးၸႃႉလီ ၸႃႉငႅမ်ႉ ၸႃႉဢမ်ႇပေႃးလီ ၸဵမ်ၸိူဝ်းၼႆႉၼႆၶႃႈ။ ၸႃႉလီမၼ်းတႄႉ ပေႃးဝႃႈ ပီႈၼွင်ႉၶဝ်လႆႈမိူဝ်းၸၢမ်းတူၺ်းယဝ်ႉ တေမီးလွင်ႈၸပ်းၸႂ်ၼႆၶႃႈ။ တေဢဝ်တင်းပွင်ႇၵႂၢမ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ လူင်မွၵ်ႇႁၢင်ႈငၢမ်း ဢၼ်လူႉသုမ်းၸၢတ်ႈပၢၼ် ယွၼ်ႉၵၢၼ်ႁိမ်ၸိင်းဢႃႇၼႃႇၵၼ်ၼႆၶႃႈ။ သိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်းမႃး ၶၢဝ်းတၢင်း 3 ပီၼႆႉ သိုၵ်းၸၢဝ်းၶိူဝ်းလၢႆမူႇလၢႆၸုမ်း ႁူမ်ႈၵၼ်ႁႅၼ်းသိုၵ်း လေႃႇတိုၵ်းတပ်ႉသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉတီႈၼႂ်းၸိုင်ႈတႆးပွတ်းႁွင်ႇ လၢႆတီႈၽွမ်ႉၵၼ်သေလႄႈ သႂ်ႇၸိုဝ်ႈပၢင်တိုၵ်းၼၼ်ႉဝႃႈ ပၢင်ၽႅၼ်ၵၢၼ်ယၼ်ႇသိုၵ်း 1027 ၼႆယူႇ။ ယိူင်းဢၢၼ်းလူင်ပၢင်ယၼ်ႇသိုၵ်း 1027 တႄႉၵေႃႈ လႆႈႁူႉဝႃႈ တႃႇၽဵဝ်ႈမူၺ်ႉၶႄႇၵျႃးၽႅၼ်ႉလႄႈ တႃႇၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်းမၢၼ်ႈၼႆလႄႈ ပၢင်တိုၵ်းလူင်ၵိူတ်ႇၶိုၼ်ႈပဵၼ်မႃး ၼႂ်းမိူင်းတႆးပွတ်းႁွင်ႇ ႁိုင်ၼၢၼ်းမႃး ၶၢဝ်းတၢင်းပီပၢႆ။ ၽၢႆႇသိုၵ်းၸၢဝ်းၶိူဝ်းၶဝ် ယိုတ်းလႆႈတပ်ႉသိုၵ်းမၢၼ်ႈ လၢႆလၢႆၸႄႈဝဵင်းယူႇၼႆၶႃႈ။ သိုၵ်းၵူဝ်းၵၢင်ႉ MNDAA ယိုတ်းတိုၵ်းဢဝ်လႆႈဝဵင်းလူင်လႃႈသဵဝ်ႈ ၽွင်းၽႅၼ်ၵၢၼ်ယၼ်ႇသိုၵ်း 1027 မိူဝ်ႈလိူၼ်ဢေႃးၵၢတ်ႉ ၼႂ်းပီ 2024 သေလႄႈ ယိုတ်းၵုမ်းၵမ်လႆႈ တေႃႇထိုင်လိူၼ်ဢေႇပရႄႇ ၼႂ်းပီ 2025 ၶၢဝ်းတၢင်း 9 လိူၼ်ၼႆၼၼ်ႉယူႇၼႆၶႃႈ။ ႁဵတ်းႁႂ်ႈၵူၼ်းမိူင်းလႆႈတၢႆႁၢႆလၢႆတုၵ်ႉယၢၵ်ႈယဝ်ႉသေဢမ်ႇၵႃး ယင်းပႆႇလႆႈပူၵ်းပွင်ၶိုၼ်း သိုၵ်းၵူဝ်းၵၢင်ႉသမ်ႉပေႃးလႆႈထွႆထွၼ်ပၼ်သိုၵ်းမၢၼ်ႈၶိုၼ်းယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈမိူင်းၶႄႇၶဝ်ႈၵႄႈၵၢင် ငူပ်ႉငီႉပၼ်ၼႂ်းၵႄႈတပ်ႉသိုၵ်းမၢၼ်ႈလႄႈတင်းတပ်ႉသိုၵ်းၵူဝ်းၵၢင်ႉ MNDAA ၵိုတ်းတိုၵ်းၵၼ်သေ ၽၢႆႇသိုၵ်းၵူဝ်းၵၢင်ႉ ဢၼ်ၽွင်းငမ်းမႃးၶၢဝ်းတၢင်း 9 လိူၼ်ၼႆၼၼ်ႉ လႆႈထွႆထွၼ်ဢွၵ်ႇပၼ်ၶိုၼ်းဝဵင်းလႃႈသဵဝ်ႈ။ ယၢမ်းလဵဝ်ပဵၼ်ၽွင်းတပ်ႉသိုၵ်းမၢၼ်ႈၶဝ်ႈမႃးဢဝ်တီႈယူႇၶိုၼ်းၼႂ်းဝဵင်းလႃႈသဵဝ်ႈၵႂႃႇၼႆၶႃႈ။ ၼႂ်းၶၢဝ်းတၢင်း သိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်မႃး ၶၢဝ်းတၢင်းႁိုင် 9 လိူၼ် တီႈဝဵင်းလႃႈသဵဝ်ႈၼႆႉ မီးပၢင်တေႃႇပၢင်လွင်း ႁူင်းမိပ်ႇၼူတ်ႈ ႁူင်းပျေႃႇမူၼ်ႈၼမ်မႃး ႁဵတ်းႁႂ်ႈဢမ်ႇမီးမၢႆမီႈသုမ်ႇငမ်းသင်သေဢိတ်း။ ၽူႈလၵ်ႉၸၵ်းၶုတ်ႈၵူၼ်းၸူၼ်ၵေႃႈ လိူင်ႇၼမ်မႃး ထိုင်တီႈယိုဝ်းၵၼ်တၢႆ ပေႃႉၵၼ် ထုပ်ႉၵၼ် ၸဵမ်ၸိူဝ်းၼႆႉၵေႃႈမီးမႃးၼႆၶႃႈ။ ဢၼ်လိူဝ်သေပိူၼ်ႈၼႆႉၵေႃႈ ၽွင်းသိုၵ်းၵူဝ်းၵၢင်ႉၶဝ်ၵုမ်းၵမ်မႃးၼႆႉ ယွၼ်ႉသိုၵ်းၵူဝ်းၵၢင်ႉ MNDAA ပၼ်ၶႂၢင်ႉၵၢၼ်ၶၢႆတူဝ် လွတ်ႈလွတ်ႈလႅဝ်းလႅဝ်းလႄႈ ၼႂ်းၶၢဝ်းတၢင်း 9 လိူၼ်ၼႆႉၵူၺ်း ႁွင်ႈပျေႃႇမူၼ်ႈမီးၼမ် ၸဵမ်ဝၢၼ်ႈတဵမ်မိူင်း တဵမ်ဝၢၼ်ႈတဵမ်မိူင်းၼႆ ၼၢင်းယိင်းၵူၼ်းမိူင်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၼႂ်းၶၢဝ်းတၢင်းသိုၵ်းၵူဝ်းၵၢင်ႉၶဝ်သိမ်းလႆႈၼၼ်ႉ ပၢင်တေႃႇပၢင်လွင်းၼမ်မႃး ႁူင်းမႄႈမွၵ်ႇယႃႈ ႁူင်းမႄႈၵႃႇလီႇၶၢႆတူဝ်ၸိူဝ်းၼႆႉၵေႃႈၼမ်မႃး။ တီႈၼႂ်းဝဵင်းလႃႈသဵဝ်ႈၵေႃႈ သိုၵ်းၵူဝ်းၵၢင်ႉပၼ်ၶႂၢင်ႉႁဵတ်း ၸွမ်းလၵ်းၽႆးၵၢင်ဝဵင်းၼၼ်ႉ လႆႈႁၼ်ပၢႆႉသိုဝ်ႉၶၢႆတူဝ် ဢၼ်ပႃးႁၢင်ႈသၢဝ်ၼၢင်းလဝ်း တႅမ်ႈဝႆႉပႃးလိၵ်ႈၶႄႇသေယဝ်ႉၵေႃႈ တိတ်းပႃႉၽႅၼ်ဝႆႉ သမ်ႉပေႃးလၢႆးၵႂႃႇသဵင်ႈ ပေႃးၶဝ်ဢမ်ႇၶႂၢင်ႉပၼ် ၽႂ်တေႁတ်းႁဵတ်းၼႆၶႃႈ။ ၸၢႆးၽႃႉပၢႆႈၽေးသိုၵ်းသေ ပွၵ်ႈမိူဝ်းၶိုၼ်းဝၢၼ်ႈၵဝ်ႇမိူင်းၼွၼ်းၸဝ်ႈၵဝ်ႇၼၼ်ႉ လႆႈႁၼ်ပၢႆႉမႄႈမွၵ်ႇယႃႈၸိူဝ်းၼၼ်ႉလႄႈ ယိၼ်းပဵၼ်ၸႂ်ဢမ်ႇလီတႄႉတႄႉ မၼ်းၸၢႆးလၢတ်ႈၼႄၼင်ႇၼႆ။ မိူဝ်ႈၽွင်းၶႃၶဝ်ႈမႃးၶိုၼ်းၼႂ်းဝဵင်းၼၼ်ႉ မိူၼ်ႁၢင်ႈ မိူၼ်ဝဵင်းႁၢမ်းလီလီၶႃႈ။ ယွၼ်ႉပဵၼ်ပၢင်တိုၵ်းသိုၵ်းမၢၼ်ႈမႃးပွႆႇလႄႈ လႆႈႁၼ်ႁိူၼ်းဝတ်ႉဝႃးၸိူဝ်းၼႆႉ လူႉၵွႆတင်းၼမ် ယဝ်ႉၵေႃႈလႆႈႁၼ်ပၢႆႉႁွင်ႈမႄႈမွၵ်ႇယႃႈလႄႈ ႁွင်ႈမႄႈမွၵ်ႇယႃႈတင်းၼမ်လႄႈ ပဵၼ်ဢၼ်တူၵ်းၸႂ် ၸႂ်ဢမ်ႇလီၸွမ်းတႄႉတႄႉဝႃႈၼႆၶႃႈ။ တွၼ်ႈတႃႇတေၶဝ်ႈႁဵတ်းၵၢၼ်တီႈႁၢၼ်ႉ KTV ၼၼ်ႉၵေႃႈ တေလႆႈၸႅတ်ႈလိူတ်ႈပၢႆးယူႇလီ ၸွင်ႇမီးသပရိတ်ႉ ၵႃႇလၢင်ႇ ၸိူဝ်ႉမႅင်းဢၼ်ၸပ်းငၢႆႈ မိူၼ်ၼင်ႇ ပီ ၼႆၶႃႈၼေႃႈ။ ယဝ်ႉၵေႃႈ သီ HIV ၸိူဝ်းၼႆႉပႃး တေလႆႈထတ်းလိူတ်ႈ 3 လိူၼ်ၼိုင်ႈပွၵ်ႈ ယဝ်ႉၸင်ႇတေထုၵ်ႇပၼ်ဝႂ် တႃႇတေႁဵတ်းၵၢၼ်ၶၢႆတူဝ်သေလႄႈ ႁဵတ်းၵၢၼ်ၼႂ်းႁၢၼ်ႉလႆႈဝႃႈၼႆၶႃႈ။ တွၼ်ႈတႃႇၵူၼ်းမိူင်းတႄႉ ဢၼ်ၶဝ်ၵူတ်ႇထတ်းပၼ်တၢင်းပဵၼ်လႄႈ ပၼ်ၶႂၢင်ႉၵၢၼ်ၶၢႆတူဝ် ႁႂ်ႈလွတ်ႈလွတ်ႈလႅဝ်းလႅဝ်းၼႆႉ ပဵၼ်ဢၼ်လီယူႇသေတႃႉ ပေႃးမီးၵၢၼ်ၸိူင်ႉၼႆ ယႃႈမဝ်းၵမ်လႄႈ ၵၢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၸၢင်ႈၵိူတ်ႇၶိုၼ်ႈၼမ်မႃးႁႅင်းလႄႈ ၵၢၼ်ပူၼ်ႉပႅၼ်ၼိူဝ်တၢင်းၵႃႇမ ၸၢင်ႈမီးမႃးတင်းၼမ်ၼႆ ၼၢင်းယိင်းႁွမ် ၵူၼ်းဝဵင်းလႃႈသဵဝ်ႈ လၢတ်ႈၼႄၼင်ႇၼႆ။ တွၼ်ႈတႃႇၶႃႈတႄႉၵေႃႈ ႁၼ်ဝႃႈ ပေႃးဝႃႈပိုတ်ႇႁၢၼ်ႉမူၼ်ႈၵျေႃႇၵေႃႈ ႁၼ်ၵိုၵ်းပႃးယႃႈမဝ်းၵမ်လႄႈ ၵႃႇသီႇၼူဝ်ႇၸိူဝ်းၼႆႉ ၵမ်းလဵဝ်ယဝ်ႉၶႃႈ။ ပၼ်ၶႂၢင်ႉၵၢၼ်ၶၢႆတူဝ် လွတ်ႈလွတ်ႈလႅဝ်းလႅဝ်းၼႆႉ ပဵၼ်ဢၼ်လီယူႇသေတႃႉ ၸွင်ႇသမ်ႉမီးပၵ်းပိူင်တႃႇၵႅတ်ႇၶႄ ၼၢင်းယိင်းၸိူဝ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ဢၼ်ၼႆႉ လီပူၼ်ႉပႃးၶဝ်။ ပေႃးဢမ်ႇၼၼ် ၸၢင်ႈမီးလွင်ႈဢဝ်ၼမ်ႉတွၼ်းၼိူဝ်ၸၢတ်ႈပၢၼ်ၵၼ်။ ၼၢင်းယိင်းၸိူဝ်းႁဵတ်းၵၢၼ်ၸိူဝ်းၼႆႉ သုမ်းယဝ်ႉသုမ်းထႅင်ႈၵူၺ်းယဝ်ႉ ဢမ်ႇထုၵ်ႇလီပဵၼ်ဝႃႈၼႆၶႃႈ။ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉပၼ်ၶႂၢင်ႉၸိူင်ႉၼၼ်လႄႈ ၼၢင်းယိင်းဢႃႇယုပႃႈတႂ်ႈ 18 ပီၵေႃႈ ၶဝ်ႈႁဵတ်းၸိူဝ်းၼႆႉမႃးတင်းၼမ် ႁဵတ်းႁႂ်ႈမႄႈလုၵ်ႈဢွၼ်ႇ ၵူၼ်းထဝ်ႈၵူၼ်းၵႄႇၼႂ်းပိုၼ်ႉတီႈ ဢမ်ႇယွမ်းႁပ်ႉလႆႈ ၼိူဝ်လွင်ႈၼႆႉသေဢိတ်း ၼၢင်းယိင်းႁွမ်လၢတ်ႈၼႄၼင်ႇၼႆ။ ပေႃးတေဝႃႈတႄႉမၼ်းၵေႃႈ ဢႃႇယု 16 17 ၼႆႉ တိုၵ်ႉပဵၼ်လုၵ်ႈဢွၼ်ႇၵူၺ်း။ ပေႃးတေလၢတ်ႈလွင်ႈၸွမ်းမၢႆမီႈပၵ်းပိူင်ၼႆ ၽိတ်းမၢႆမီႈဝႆႉလႄႈ ပူၼ်ႉပႅၼ်ပႃး သုၼ်ႇလႆႈသုၼ်ႇပဵၼ် လုၵ်ႈဢွၼ်ႇ တွၼ်ႈတႃႇလုၵ်ႈဢွၼ်ႇယိင်းဢွၼ်ႇၸိူဝ်းၼၼ်ႉ ၶဝ်တေဝူၼ်ႉသင်ၼမ်ၼႄႇ၊ ၶဝ်ဝူၼ်ႉတႃႇတေလႆႈငိုၼ်း တႃႇႁႃၵိၼ်လဵင်ႉတွင်ႉၵူၺ်းၶႃႈ။ ပဵၼ်ယွၼ်ႉပိူဝ်ႈ လွင်ႈငဝ်းလၢႆးဝၢၼ်ႈမိူင်းဢမ်ႇလီ မီးၵူၼ်းၶႂ်ႈၶိၼ်ႁဵတ်းၶုၼ်ၵူၺ်းလႄႈ ၸင်ႇမီးမႃးပၼ်ႁႃၸိူဝ်းၼႆႉၶႃႈဢေႃႈ ဝႃႈၼႆ။ မိူၼ်ၼင်ႇၼႆၵူၺ်းၼင်ႇၵဝ်ႇ တၢင်းၽၢႆႇတပ်ႉသိုၵ်းဝႃႉ UWSA ၶဝ်ၵုမ်းၵမ်တီႈဝဵင်းႁူဝ်ပၢင်ႇလႄႈ တၢင်ႉယၢၼ်းၸိူဝ်းၼၼ်ႉၵေႃႈ လုၵ်ႈဢွၼ်ႇယိင်း လႅၵ်ႈလၢႆႈၼႃႈၵၢၼ်ၵႂႃႇၶၢႆတူဝ် မီးတင်းၼမ် ၸဝ်ႈၵႃးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မႄႈမွၵ်ႇယႃႈတီႈႁူဝ်ပၢင်ႇၼႆႉ ၼမ်လိူဝ်သေတီႈဝဵင်းလႃႈသဵဝ်ႈလူးၵွၼ်ႇၶႃႈ။ ပေႃးယဝ်ႉၵေႃႈ တီႈတၢင်းတၢင်ႉယၢၼ်းၵေႃႈ ႁူင်းပျေႃႇမူၼ်ႈ KTV ၸိူဝ်းၼႆႉ ၼမ်မႃးၼႃႇၶႃႈ။ ပႃးၸိူဝ်းၼႆႉၵေႃႈ မီးတင်းၼမ်ၶႃႈ။ ၶႂ်ႈလႆႈဢီႈသင်ၵေႃႈ မီးမူတ်းယဝ်ႉၶႃႈ။ ယႃႈမဝ်းၵမ်ၸိူဝ်းၼႆႉၵေႃႈ သိုဝ်ႉငၢႆႈၶၢႆလီ ထူၼ်ႈယဝ်ႉၶႃႈ ဝႃႈၼႆ။ ၸုတ်ႇသိုၵ်းၵူဝ်းၵၢင်ႉၶဝ် မႃးၽွင်းငမ်းၶၢဝ်းတၢင်း 8 လိူၼ်ၼႆႉ ဝဵင်းလႃႈသဵဝ်ႈ ႁၢၼ်ႉမူၼ်ႈၵျေႃႇ KTV တင်းမူတ်း တေမီးၸမ် 150 ႁၢၼ်ႉ။ ၵူၼ်းႁဵတ်းၵၢၼ်ၼႂ်းႁၢၼ်ႉၸိူဝ်းၼၼ်ႉ ပဵၼ်လုၵ်ႈဢွၼ်ႇယိင်း ၸိူဝ်းဢႃႇယု 16 တေႃႇထိုင် 18 ၸိူဝ်းၼႆႉ ၵမ်ႈပႃႈၼမ်။ ၼၢင်းယိင်းဢၼ်ၵႆႉႁဵတ်းတၢင်းၶၢႆ ၵႂႃႇၶၢႆႁိမ်းႁၢၼ်ႉၸိူဝ်းၼၼ်ႉ လၢတ်ႈၼႄၼင်ႇၼႆ။ ဢၼ်ၶႃႈႁူႉတႄႉၵေႃႈ လုၵ်ႈဢွၼ်ႇယိင်း ဢႃႇယု 16 ၸိူဝ်းၼႆႉၵေႃႈပႃးၶႃႈ ၵူၼ်းၸေးၼႃႇၶႃႈ တေမီးတႆး မၢၼ်ႈ လၢဝ်ႉ ၶႄႇၸိူဝ်းၼႆႉ။ ၵူၼ်းဢၼ်ၵႂႃႇၵိၼ်ၵျေႃႇတီႈႁၢၼ်ႉၸိူဝ်းၼၼ်ႉ တေပဵၼ်ပေႃႈလဵင်ႉၶႄႇ ၵူဝ်းၵၢင်ႉႁႃႉ သိုၵ်းႁႃႉ ၸိူဝ်းၼႆႉ ၼမ်သေပိူၼ်ႈ။ ယဝ်ႉၵေႃႈ လုၵ်ႈၸုမ်း PDF ၸိူဝ်းၼႆႉၵေႃႈပႃးၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈ လူႉသုမ်းတုမ်ႉတိူဝ်ႉ ယွၼ်ႉပၢင်တိုၵ်းလႄႈ ၽႂ်ဢမ်ႇမီးငိုၼ်းၵႂႃႇၵိၼ်ၵျေႃႇတီႈၼၼ်ႈ ဝႃႈၼႆၶႃႈ။ တႃႇၵူၼ်းႁဵတ်းၵၢၼ် ၼႂ်းတွၼ်ႈၵၢၼ်မူၼ်ႈၸႂ်တႄႉၵေႃႈ ၽၢႆႇၽွင်းငမ်းၵူဝ်းၵၢင်ႉၶဝ် ဢႅဝ်ႇႁႃလုၵ်ႈဢွၼ်ႇယိင်း ဢႃႇယုၼႂ်းၵႄႈ 16 လႄႈ 18 ၽႂ်ႁႃပၼ်လႆႈၵေႃႈ မီးငိုၼ်းသူး 300,000 ပျႃးၼႆလူးၵွၼ်ႇ။ ၽူႈၸၢႆးၵူၼ်းမိူင်းၼႂ်းပိုၼ်ႉတီႈ ဢၼ်မိုတ်ႈၵိုဝ်းၸမ်ၸႂ်ၵၼ်တင်း ၽၢႆႇၽွင်းငမ်းသိုၵ်းၵူဝ်းၵၢင်ႉၶဝ်ၼၼ်ႉ လၢတ်ႈၼႄၼင်ႇၼႆ။ တႃႇႁူင်းမႄႈမွၵ်ႇယႃႈၼၼ်ႉ ပေႃးဝႃႈႁွင်ႉပၼ်ၵူၼ်းလႆႈၼိုင်ႈၵေႃႉ တေလႆႈငိုၼ်း 300,000 ပျႃးၵူၺ်း။ ၵူၺ်းၵႃႈ တေလႆႈႁပ်ႉပၢၵ်ႇၵူၼ်းဢၼ်ၶဝ်မႃးၼၼ်ႉ တေဢမ်ႇလႅၼ်ႈပၢႆႈၼႆ။ သင်ဝႃႈၼၢင်းယိင်းဢွၼ်ႇၼၼ်ႉ လႅၼ်ႈပၢႆႈၸိုင် ၵူၼ်းႁႃပၼ်ၼၼ်ႉ တေလႆႈပၼ်ၶိုၼ်းငိုၼ်းယွမ်းမၼ်း ဝႃႈၼႆၶႃႈ။ မႄႈမွၵ်ႇယႃႈၼၼ်ႉသမ်ႉ မီးသၢမ်သႅၼ်းၶႃႈ၊ သႅၼ်းယူဝ်းယူဝ်း သႅၼ်းၶိုၵ်ႉလႄႈ သႅၼ်းၶိုၵ်ႉတွၼ်း။ မၼ်းၸၢႆးလၢတ်ႈၼႄၼင်ႇၼႆ။ ပေႃးဝႃႈပဵၼ်ယူဝ်းယူဝ်း ၼိုင်ႈၵေႃႉ လႆႈၸၢႆႇပၼ် 40,000 ၶႃႈ။ ပေႃးဝႃႈပဵၼ်ဢၼ်ၶိုၵ်ႉမၼ်း 80,000 ၶႃႈ။ ပေႃးဝႃႈပဵၼ်ဢၼ်ၶိုၵ်ႉသုတ်းသမ်ႉ တေမီး 300,000 ထိုင် 500,000 ပၢႆ လႆႈၵူႈမဵဝ်း ဝႃႈၼႆၶႃႈဢေႃႈ။ ယၢမ်းလဵဝ် ယူႇဝႃႈ သိုၵ်းၵူဝ်းၵၢင်ႉ ထွႆဢွၵ်ႇဝဵင်းလႃႈသဵဝ်ႈသေ သိုၵ်းမၢၼ်ႈ ၶဝ်ႈမႃးဢဝ်တီႈယူႇၽွင်းငမ်းၶိုၼ်း ဝႃႈၼႆသေတႃႉ လွင်ႈၵၢၼ်ငၢၼ်းပၢႆးမၢၵ်ႈမီး ဢၼ်ပၼ်ႇယူႇၼၼ်ႉလႄႈသင် လွင်ႈႁူမ်ႇလူမ်ႈလႄႈ လွင်ႈၵေႃႇၵၢၼ်ႁၢႆႉ ၸိူဝ်းၼႆႉလႄႈသင် မိူၼ်တိုၵ်ႉမိူၼ်ၵဝ်ႇ ၽွင်းသိုၵ်းၵူဝ်းၵၢင်ႉၶဝ်ယိပ်းၼၼ်ႉယူႇ ဢမ်ႇမီးလွင်ႈလႅၵ်ႈလၢႆႈသင်မႃး ၵူၼ်းမိူင်းလႃႈသဵဝ်ႈ လၢတ်ႈၼႄၼင်ႇၼႆ။ ၽွင်းဝၢၼ်ႈမိူင်း ဢမ်ႇၼိမ်ဢမ်ႇသဝ်း ပဵၼ်ပၢင်တိုၵ်းယူႇၸိူင်ႉၼႆ ပၼ်ၶႂၢင်ႉပိုတ်ႇႁူင်းမႄႈမွၵ်ႇယႃႈၼႆႉတႄႉ ဢမ်ႇၵိုင်ႇလီပဵၼ်ယဝ်ႉၶႃႈ။ ယဝ်ႉၵေႃႈ လီလႆႈမႆႈၸႂ် ၼပ်ႉသွၼ်ႇပႃး တႃႇလွင်ႈႁူမ်ႇလူမ်ႈလုၵ်ႈဢွၼ်ႇယိင်းလႄႈ ၵၢၼ်ၵၼ်ႉၸၼ်လူလၢႆၼႆႉ ၸၢင်ႈၵိူတ်ႇၶိုၼ်ႈပဵၼ်မႃး ဝႃႈၼႆၶႃႈ။ ၼၢင်းယိင်းတူင်ႉၼိုင် တႃႇသုၼ်ႇလႆႈသုၼ်ႇပဵၼ် ၼၢင်းယိင်းၵေႃႉၼိုင်ႈ လၢတ်ႈဝႃႈ တႃႇႁႂ်ႈၵူၼ်းမိူင်း မီးလွင်ႈႁူမ်ႇလူမ်ႈလႄႈ သိူဝ်းသႃႇၵတ်းယဵၼ်ၼႆႉ တေလႆႈၶတ်းၸႂ်တႄႉတႄႉၶႃႈ။ ၼႂ်းၼၼ်ႉ တေလႆႈၵႄႈပၼ်ႁႃ လုၵ်ႈဢွၼ်ႇႁဵတ်းၵၢၼ် KTV ၼႆႉ ဢွၼ်တၢင်းပဵၼ်ပၼ်ႁႃယႂ်ႇဢၼ်ၼိုင်ႈၶႃႈ။ လွင်ႈၼႆႉ ၶဝ်ႈပႃးၼႂ်းလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ သုၼ်ႇလႆႈၼၢင်းယိင်းပႃး။ လွင်ႈၼႆႉ ၽႂ်မႃးၽွင်းငမ်း တေလႆႈၵႄႈလိတ်ႈပၼ်ႁႃလီလီၼႆၶႃႈ။ ၼၢင်းယိင်းၵူၼ်းမိူင်းၼႂ်းပိုၼ်ႉတီႈ တုၵ်းယွၼ်းဝႆႉဝႃႈ ၽႂ်ၶႂ်ႈၶဝ်ႈၽွင်းငမ်းၵေႃႈယဝ်ႉ ၶႂ်ႈႁႂ်ႈဝႆႉၼၵ်း လွင်ႈႁူမ်ႇလူမ်ႈၵူၼ်းမိူင်း။ ပေႃးဝႃႈပဵၼ်မႃး လွင်ႈၽူႈလၵ်ႉၵူၼ်းၸူၼ်လႄႈ လွင်ႈႁၢႆႉၸႃႉၸိူဝ်းၼႆႉ ၵူၼ်းမိူင်းဢမ်ႇမီးတီႈပိုင်ႈဢိင်။ ၶႂ်ႈႁႂ်ႈသႂ်ႇၸႂ်ဢဝ်လွင်ႈပၼ်ၼၵ်းၼၵ်းၼႃၼႃၶႃႈ။ ၶႂ်ႈႁႂ်ႈၸတ်းပၼ်လွင်ႈယူႇလီသိူဝ်းသႃႇ ၵူၼ်းမိူင်းၽႂ်းၽႂ်း ၵူၼ်းမိူင်းယၢပ်ႇၸႂ်ၼႃႇယဝ်ႉလႄႈ ၶႂ်ႈႁႂ်ႈတူၺ်းထိုင်ၽၢႆႇၵူၼ်းမိူင်းပႃးၼႆ တုၵ်းယွၼ်းဝႆႉၼင်ႇၼႆ။ ၼၢင်းယိင်းႁဝ်းၶႃႈၼႆႉ တေႁဵတ်းၵၢၼ်သင်ၵေႃႈ တၵ်းလႆႈမေႃလိူၵ်ႈၵၢၼ် ဢၼ်တေမီးၽွၼ်းလီ တႃႇတူဝ်ၵဝ်ႇလႄႈ တႃႇၵူၼ်းမိူင်း တႃႇတူင်ႇဝူင်းၵူၼ်း။ ႁဵတ်းၵၢၼ်တီႈလႂ်ၵေႃႈ ႁႂ်ႈလွတ်ႈၽေးၸဝ်ႈၵဝ်ႇၼႆ တၵ်းတေလႆႈဝႆႉပိူင်လူင်။ လိူဝ်သေၼၼ်ႉ ၵိုင်ႇလီႁူႉပႃး ဢၼ်လႂ်ပဵၼ်ၼႃႈၵၢၼ်လႄႈ ဢၼ်လႂ်ပဵၼ်လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်။ ပေႃးထုၵ်ႇပူၼ်ႉပႅၼ်သုၼ်ႇလႆႈမႃးၸိုင် တေလႆႈမေႃတွပ်ႇထဵင်လႄႈ ႁႄႉၵင်ႈသုၼ်ႇလႆႈၸဝ်ႈၵဝ်ႇ ၶတ်းၶတ်းႁၢၼ်ႁၢၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပွင်ႇၵႂၢမ်းၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ တီႈဝဵင်းလႃႈသဵဝ်ႈၼႆႉၼႆၶႃႈ မီးႁူင်းမႄးၶၢႆတူဝ်ၼႆၶႃႈၼေႃႈ ၼမ်ၶိုၼ်ႈမႃးပဵၼ်တၢင်းၵၢၼ်ၼႆၶႃႈ တီႈမိူဝ်ႈသိုၵ်းၵူဝ်းၵၢင်ႉၶဝ်မႃးဢုပ်ႉပိူင်ႇၼၼ်ႉၼႆၶႃႈ။ တီႈတႄႉမၼ်းၼႆၶႃႈ ႁဝ်းၶႃႈၵိုင်ႇလီမီးၼႆၶႃႈၼေႃႈ ပၵ်းပိူင်ၼႆၶႃႈ ဢမ်ႇပၼ်ႁႂ်ႈလုၵ်ႈဢွၼ်ႇ ဢသၢၵ်ႈဢေႇလိူဝ် 20 ၶဝ်ႁဵတ်းၵၢၼ်ၸိူင်ႉၼႆလႄႈ ၶဝ်ႈဢႅဝ်ႇလႄႇၼႂ်းႁူင်းၵၢၼ်ၸိူင်ႉၼႆၼႆၶႃႈ။ ထုၵ်ႇလီမီးပၵ်းပိူင်ၸိူင်ႉၼႆယူႇၼႆၶႃႈၼေႃႈ။ ၵူႈမိူင်းမိူင်းၵေႃႈ မီးပၵ်းပိူင်ၸိူင်ႉၼႆဝႆႉယူႇၼႆၶႃႈ။ ဢမ်ႇၸႂ်ႈဝႃႈ ၽႂ်မီးငိုၼ်းၵေႃႈ ၶဝ်ႈမႃးလႆႈ ဢမ်ႇၸႂ်ႈၼႆၶႃႈၼေႃႈ။ လုၵ်ႈဢွၼ်ႇဢသၢၵ်ႈတိုၵ်ႉလဵၵ်ႉယူႇၼႆႉ ဢမ်ႇပႆႇႁူႉသင်ၼႆ ႁဝ်းၶႃႈထုၵ်ႇလီမီးပၵ်းပိူင်ႁႄႉၵင်ႈၶဝ် ဢၼ်ၼႆႉတႄႉ ပဵၼ်တၢင်းႁၼ်သုၼ်ႇတူဝ်ၶႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းလၢၼ်ႉၸိူဝ်းၼႆႉၼႆၶႃႈ မၼ်းဢမ်ႇမီးသင်လီၼႆၶႃႈၼေႃႈ။ ၵေႃႈမီးတႄႉ လဝ်ႈပီႇယႃႇၼႆၶႃႈၼေႃႈ မီးတႄႉယႃႈမဝ်းၵမ်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ လုၵ်ႈဢွၼ်ႇဢသၢၵ်ႈဢမ်ႇထိုင် 18 ဢမ်ႇၼၼ် လုၵ်ႈဢွၼ်ႇဢသၢၵ်ႈဢမ်ႇထိုင် 20 ၼႆႉ ဢမ်ႇထုၵ်ႇလီပၼ်ၶဝ်ႈ ထုၵ်ႇလီမီးပၵ်းပိူင်ႁႄႉႁၢမ်ႈၸိူင်ႉၼႆၵူၺ်းဢမ်ႇၵႃး ယဝ်ႉၵေႃႈ ႁႂ်ႈၽၢႆႇတၢင်းလၢၼ်ႉၶဝ်ၼႆၶႃႈၼေႃႈ ဢမ်ႇပၼ်လုၵ်ႈဢွၼ်ႇၶဝ်ႈၵႂႃႇဢႅဝ်ႇလႄႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။